ဢေႃႈၶႃႈ မိူဝ်ႈၼႆႉၵေႃႈ ထိုင်မႃးသွၼ်လိၵ်ႈတႆးၸိူဝ်းမေႃဝႆး တွၼ်ႈ 36 ၶႃႈၼေႃႈ။ 36 တူဝ်ၽႅတ်းသဵင်လင် ၼႃႉၽႅတ်းၼႆႉ ဢၼ်ယဝ်ႉၵႂႃႇၼၼ်ႉပဵၼ် မႃႉၽႅတ်းၶႃႈၼေႃႈ။ ၵမ်းၼႆႉတေပဵၼ် ၼႃႉၽႅတ်းၼႃႇ။ ၼႃႉ ၵႃႉ ၼႃႉၽႅတ်းၼႆႉ တေလႆႈဝႃႈၸိူင်ႉၼႆၶႃႈၼေႃႈ။ ဢဝ်မႃးဝႃႈတူၺ်းၸွမ်းၵၼ် ပုၵ်ႈလူင်မၼ်းၶႃႈ။ ၵႃႉ ၼႃႉၽႅတ်း ၵၼ်ႇ၊ ၵႃႉ ၼႃႉၽႅတ်း ယၵ်း ၵၼ်ႇ၊ ၵႃႉ ၼႃႉၽႅတ်း ယၵ်းၸမ်ႈ ၵၼ်ႈ၊ ၵႃႉ ၼႃႉၽႅတ်း ၸမ်ႈၼႃႈ ၵၼ်း၊ ၵႃႉ ၼႃႉၽႅတ်း ၸမ်ႈတႂ်ႈ ၵၼ်ႉ၊ ၵႃႉ ၼႃႉၽႅတ်း ယၵ်းၶိုၼ်ႈ ၵၼ်ႊ။ ၵၼ် ၵၼ်ႇ ၵၼ်ႈ ၵၼ်း ၵၼ်ႉ ၵၼ်ႇ။ ၶႃႉ ၼႃႉၽႅတ်း ၶၼ်၊ ၶႃႉ ၼႃႉၽႅတ်း ယၵ်း ၶၼ်ႇ၊ ၶႃႉ ၼႃႉၽႅတ်း ယၵ်းၸမ်ႈ ၶၼ်ႈ၊ ၶႃႉ ၼႃႉၽႅတ်း ၸမ်ႈၼႃႈ ၶၼ်း၊ ၶႃႉ ၼႃႉၽႅတ်း ၸမ်ႈတႂ်ႈ ၶၼ်ႉ၊ ၶႃႉ ၼႃႉၽႅတ်း ယၵ်းၶိုၼ်ႈ ၶၼ်ႊ။ ၶၼ် ၶၼ်ႇ ၶၼ်ႈ ၶၼ်း ၶၼ်ႉ ၶၼ်ႊ။ ငႃႉ ၼႃႉၽႅတ်း ငၼ်၊ ငႃႉ ၼႃႉၽႅတ်း ယၵ်း ငၼ်ႇ၊ ငႃႉ ၼႃႉၽႅတ်း ယၵ်းၸမ်ႈ ငၼ်ႈ၊ ငႃႉ ၼႃႉၽႅတ်း ၸမ်ႈၼႃႈ ငၼ်း၊ ငႃႉ ၼႃႉၽႅတ်း ၸမ်ႈတႂ်ႈ ငၼ်ႉ၊ ငႃႉ ၼႃႉၽႅတ်း ယၵ်းၶိုၼ်ႈ ငၼ်ႊ။ ငၼ် ငၼ်ႇ ငၼ်ႈ ငၼ်း ငၼ်ႉ ငၼ်ႊ။ ပေႃးငႃႉယဝ်ႉၵေႃႈ ၶိုၼ်းမႃး ၸႃႉၼေႃႈ။ ၸႃႉ ၼႃႉၽႅတ်း ၸၼ်၊ သႃႉ ၼႃႉၽႅတ်း သၼ်၊ ၺႃႉ ၼႃႉၽႅတ်း ၺၼ် ႁႂ်ႈဝႃႈလူင်းၵႂႃႇလီလီၶႃႈၼေႃႈ။ ၶႃႈတေၶၢမ်ႈမႃးတေႃႇထိုင် ဝႃႉၼႆႉၶႃႈ။ ဝႃႉ ၼႃႉၽႅတ်း ဝၼ်၊ ဝႃႉ ၼႃႉၽႅတ်း ယၵ်း ဝၼ်ႇ၊ ဝႃႉ ၼႃႉၽႅတ်း ယၵ်းၸမ်ႈ ဝၼ်ႈ၊ ဝႃႉ ၼႃႉၽႅတ်း ၸမ်ႈၼႃႈ ဝၼ်း၊ ဝႃႉ ၼႃႉၽႅတ်း ၸမ်ႈတႂ်ႈ ဝၼ်ႉ၊ ဝႃႉ ၼႃႉၽႅတ်း ယၵ်းၶိုၼ်ႈ ဝၼ်ႊ။ ဝၼ် ဝၼ်ႇ ဝၼ်ႈ ဝၼ်း ဝၼ်ႉ ဝၼ်ႊ။ ဢႃႉ ၼႃႉၽႅတ်း ဢၼ်၊ ဢႃႉ ၼႃႉၽႅတ်း ယၵ်း ဢၼ်ႇ၊ ဢႃႉ ၼႃႉၽႅတ်း ယၵ်းၸမ်ႈ ဢၼ်ႈ၊ ဢႃႉ ၼႃႉၽႅတ်း ၸမ်ႈၼႃႈ ဢၼ်း၊ ဢႃႉ ၼႃႉၽႅတ်း ၸမ်ႈတႂ်ႈ ဢၼ်ႉ၊ ဢႃႉ ၼႃႉၽႅတ်း ယၵ်းၶိုၼ်ႈ ဢၼ်ႊ။ ဢၼ် ဢၼ်ႇ ဢၼ်ႈ ဢၼ်း ဢၼ်ႉ ဢၼ်ႊ။ ဢၼ်ၼႆႉ ၽူႈလဵပ်ႈႁဵၼ်းႁဝ်းၶဝ်ဝႃႈ ၵႃႉတေႃႇထိုင် ဢႃႉ မႃးသုတ်းတင်း 19 တူဝ်ၶႃႈၼေႃႈ။ ႁဝ်းမႃးတူၺ်း ၶႅပ်းႁၢင်ႈမၼ်းပဵၼ်ဢီႈသင်ၼႆ ၶႅပ်းႁၢင်ႈၼႆႉပဵၼ်ႁၢင်ႈၼမ်ႉမၼ်းၶႃႈၼေႃႈ။ ၼမ်ႉမၼ်းထူဝ်ႇလိၼ် ၼမ်ႉမၼ်း ၼမ်ႉမၼ်းၼႆႉ ႁဵတ်းႁိုဝ်လေႃးတူဝ်မၼ်းလႃႇၼႆ ၼႃႉ မႃႉၽႅတ်ႈ ၸမ်ႈတႂ်ႈ ၼမ်ႉ၊ မႃႉ ၼႃႉၽႅတ်ႈ ၸမ်ႈၼႃႈ မၼ်း၊ ၼမ်ႉမၼ်းၼႆ ႁဵတ်းၸိူင်ႉၼႆလေႃးၶႃႈၼေႃႈ။ ပေႃးယဝ်ႉ ႁဝ်းမႃးလူတူၺ်း တွၼ်ႈၽိုၵ်းလူမၼ်းၸွမ်းၵၼ်။ ၶႃႉ ဢႃပွတ်း ဝႃႉၽႅတ်ႈ ၸမ်ႈၼႃႈ ၶၢဝ်း၊ မႃးတူၺ်းသွင်တၢင်ႇ ဝႃႉၽႅတ်ႈ ယၵ်းၸမ်ႈ မိူဝ်ႈ၊ ၶၢဝ်းမိူဝ်ႈ၊ ဝႃႉပွတ်း ၵႆႇၶိုၼ်း ၸမ်ႈၼႃႈ ဝၢႆး၊ ၶၢဝ်းမိူဝ်ႈဝၢႆး၊ ဝႃႉၼႃႉၽႅတ်ႈ ၸမ်ႈၼႃႈ ဝၼ်း၊ ၶၢဝ်းမိူဝ်ႈဝၢႆးဝၼ်း။ သႃႉ ၵၢင်ႉၶိင်း ယၵ်း သႂ်ႇ၊ ဝႃႉၵႆႇၶိုၼ်း ၸမ်ႈတႂ်ႈ ဝႆႉ၊ သႂ်ႇဝႆႉ၊ ၵႃႉၼႃႉၽႅတ်ႈ ၸမ်ႈၼႃႈ ၵၼ်း၊ သႂ်ႇဝႆႉၵၼ်း။ ၽႃႉလၢႆလၢႆဝႃႈ ၽႃႉ သႂ်ႇဢႃ ၸမ်ႈတႂ်ႈ ၽႃႉ၊ သႂ်ႇဝႆႉၵၼ်းၽႃႉ။ ဢေသႂ်ႇ တႃႉ တေ၊ ၽႃႉၼႃႉၽႅတ်ႈ ၸမ်ႈၼႃႈ ၽၼ်း၊ တေၽၼ်း၊ မႃႉၵႆႇၶိုၼ်း ၸမ်ႈတႂ်ႈ မႆႉ၊ တေၽၼ်းမႆႉ၊ မႃႉၼႃႉၽႅတ်ႈ ၸမ်ႈၼႃႈ မၼ်း၊ တေၽၼ်းမႆႉမၼ်း။ ဢႃႉ ဝႃႉၽႅတ်ႈ ဢဝ်၊ ပႃႉၼႃႉၽႅတ်ႈ ပၼ်၊ ဢဝ်ပၼ်၊ ၶႃႉ မႃႉၽႅတ်ႈ ၸမ်ႈၼႃႈ ၶမ်း၊ မႃႉၼႃႉၽႅတ်ႈ ယၵ်းၸမ်ႈ မၼ်ႈ၊ ဢဝ်ပၼ်ၶမ်းမၼ်ႈ။ လႃႉတၢင်ႇၶတ်းၵႅၼ်ႇ လီ၊ လႃႉၵႆႇၶိုၼ်း ယၵ်းၸမ်ႈ လႆႈ၊ လီလႆႈ၊ တႃႉၼႃႉၽႅတ်ႈ ၸမ်ႈၼႃႈ တၼ်း၊ ထႃႉသႂ်ႇဢႃ ယၵ်းၸမ်ႈ ထႃႈ၊ လီလႆႈတၼ်းထႃႈ။ ၶၢဝ်းမိူဝ်ႈဝၢႆးဝၼ်း သႂ်ႇဝႆႉၵၼ်းၽႃႉ၊ တေၽၼ်းမႆႉမၼ်း၊ ဢဝ်ပၼ်ၶမ်းမၼ်ႈ၊ လီလႆႈတၼ်းထႃႈ။ ၼႆႉပဵၼ်တွၼ်ႈၽိုၵ်းလူၶႃႈၼေႃႈ။ ဢေႃႈၶႃႈ တွၼ်ႈတႃႇ 36 ၼႆႉၵေႃႈ သုတ်းယဝ်ႉတီႈၼႆႈၶႃႈ။ ပႂ်ႉဢွၼ်ၵၼ်သိုပ်ႇသွၼ်ထႅင်ႈ တွၼ်ႈ 37 ၶႃႈ။ မႂ်ႇသုင်ၼေႃႈ သဵင်ၶႃႈ။